မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၵေႃသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပီႈၼွင်ႉႁဝ်းၶဝ်ၶႃႈ၊ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လၢတ်ႈဝႃႈ ယူႇတီႈပၢင်ႁူပ်ႉထူပ်းဢုပ်ႇဢူဝ်း ဝဵင်းၵဵင်းမႂ်ႇၼႆႉသေ ႁၼ်ထိုင်ဝႃႈ ၸုမ်းၸၢဝ်းၶိူဝ်းယိပ်းၵွင်ႈၵၢင်ႇ လႄႈတင်း ၸုမ်းပႃႇတီႇၵၢၼ်မိူင်းၶဝ် ထုၵ်ႇလီလႆႈႁူမ်ႈမိုဝ်းၵၼ်ဝႆးဝႆးယဝ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 22 လိူၼ်ၼူဝ်ႇဝႅမ်ႇပႃႇၼႆႉ ၺူဝ်ႇဢူင်းမိၼ်ႉ ၸုမ်းၵေႃႇသၢင်ႈလွင်ႈငမ်းယဵၼ်ၶွင်လူင်ပွင်ၸိုင်ႈ MPC ဢွၼ်ႁူဝ်ပႃႇတီႇၵၢၼ်မိူင်း 11 ၸုမ်း မႃးႁူပ်ႉထူပ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တီႈႁူင်းႁႅမ်း Sheikh Istana Hotel ဝဵင်းၵဵင်းမႂ်ႇ ၸိုင်ႈထႆး။ ၼႂ်းၼၼ်ႉ ပႃႇတီႇတႆးသွင်ၸုမ်း ပႃႇတီႇႁူဝ်သိူဝ် SNLD လႄႈတင်း ပႃႇတီႇသိူဝ်ၽိူၵ်ႇ SNDP ၵေႃႈ ၶဝ်ႈႁူမ်ႈၸွမ်း။ တော်လှန်ရေး အထွေထွေအတွင်းရေးမှူး ဒီမိုကရက်တစ်ပါတီရဲ့ ခေါင်းဆောင်ဖြစ်ပါတယ်။ ဆိုတော့ ကျွန်တော်တို့ RCSS ရဲ့ သဘောထားလေး ဆွေးနွေးပါရစေ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ႁူပ်ႉထူပ်းပႃႇတီႇၵၢၼ်မိူင်း 11 ၸုမ်း ယၢမ်းဝၢႆးဝၼ်း လႆႈၶႆႈၼႄလွင်ႈၵိုတ်းယိုဝ်း ၵေႃႇသၢင်ႈလွင်ႈငမ်းယဵၼ် တႃႇၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း လွင်ႈတိုတ်ႉၸၼ်ယွင်ႉၶၢပ်ႈဢုပ်ႇဢူဝ်းၵၢၼ်မိူင်း လႄႈတင်း လွင်ႈပၢင်ၵုမ်လူင်ဢုပ်ႇဢူဝ်းၵၢၼ်မိူင်း ဝႃႈၼႆ။ တီႈပၢင်ၼႆႉတႄႉ ပႃႇတီႇၵၢၼ်မိူင်း ဢၼ်ႁူႉတၢင်းၼႂ်းမိူင်းမႃးတႄႉ ၶဝ်ၵေႃႈ ၸွမ်းၼင်ႇ လူင်ပွင်ၸိုင်ႈ သိုဝ်ႇတၢင်းဝႆႉဝႃႈ တေၵိုတ်းတိုၵ်းတင်းၸိုင်ႈမိူင်း တေႁူမ်ႈၵၼ် တိုတ်ႉၸၼ်ယွင်ႉၶၢပ်ႈ တႃႇၵၢၼ်မိူင်း တေႁဵတ်းပၢင်ဢုပ်ႇဢူဝ်းၵၢၼ်မိူင်း ဢၼ်ၼၼ်ႉ ၶဝ်ၵေႃႈႁၼ်သေ ၵေႃႈတိုၵ်းသူၼ်းႁႂ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶႃႈ ႁႂ်ႈၸဵဝ်းလႆႈႁဵတ်းသၢင်ႈ ၽေႃႇၼမ်ႉၽေႃႇတူဝ် ဝႃႈၸွမ်းၶၵ်ႉတွၼ်ႈလႂ်ၶၵ်ႉတွၼ်ႈၼၼ်ႉၼႆႉ သၢင်ႈလႆႈလွင်ႈငမ်းယဵၼ်ၼႆႉ ၶဝ်လႄႈၸဝ်ႈလႆႈမႃး တိုၵ်းသူၼ်းႁဝ်းၶႃႈလႄႈ ပၼ်တၢင်းႁၼ်ထိုင်တေႃႇႁဝ်းၶႃႈ။ ၸဝ်ႈႁၢၼ်လၢဝ်သႅင် ၽူႈၶၢၼ်ပၢၵ်ႇ RCSS/SSA လၢတ်ႈထႅင်ႈဝႃႈ ပၢင်ႁူပ်ႉထူပ်းဢုပ်ႇဢူဝ်းၼႆႉ ပဵင်းပေႃးၸႂ်ယူႇ၊ လႆႈႁူႉဝႃႈ တႃႇလွင်ႈငမ်းယဵၼ်ၸိုၼ်ႈၸၢင်ႇၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တင်းပႃႇတီႇၵၢၼ်မိူင်းၶဝ် ထုၵ်ႇလီႁူမ်ႈမိုဝ်းၵၼ်သေ ႁဵတ်းသၢင်ႈၵႂႃႇ။ ပႃႇတီႇၵၢၼ်မိူင်း 11 ၸုမ်းၼႆႉ ယၢမ်းၵၢင်ၼႂ် ႁူပ်ႉထူပ်းတင်းၶွင်ႇသီႇႁူမ်ႈတုမ်ၵူႈၸၢဝ်းၶိူဝ်း UNFC ဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း 11 ၸုမ်း ႁူမ်ႈၵၼ်ၶွတ်ႇၽွတ်ႈဝႆႉ။ ယူႇတီႈ UNFC ၵေႃႈ ဢုပ်ႇၼႄလွင်ႈတႃႇၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း တင်းတႃႇၵေႃႇတင်ႈတပ်ႉသိုၵ်းၾႅတ်ႇတရႄႇမိူင်းႁူမ်ႈတုမ်။ ၵဵဝ်ႇၵပ်းလွင်ႈပႃႇတီႇၵၢၼ်မိူင်း 11 ၸုမ်း လႆႈႁူပ်ႉထူပ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉသေ ၸၢႆးယုၼ်ႇလွႅၼ်ႇ ႁွင်ႉၸၢႆးၼုတ်ႉ ၽူႈၼမ်းၼႂ်းၵူႈလွင်ႈလွင်ႈ SNLD လၢတ်ႈဝႃႈ မီးၽွၼ်းလီသေ မီးၽွၼ်းလီ တၢင်ႇလူႇတၢင်ႇသုမ်းသေၼႆႉ ၶဝ်ပႆႇယၢမ်ႈထူပ်းတင်း ၸုမ်းယိပ်းၵွင်ႈၵၢင်ႇၼႃႇၼေႃႈ။ ဢၼ်ၼႆႉ ႁဝ်းႁူဝ်သိူဝ်ၼႆႉ ၵႆႉၵႆႉၺႃးၵၼ်ၼႃႇ မၼ်းဢမ်ႇလၢၵ်ႇလၢႆး။ တႄႉမၼ်းလိူဝ်ၼၼ်ႉ ဢၼ်ၵေႃႉမႃးမႂ်ႇၸိူဝ်းၼႆႉဝႃႈ ၶဝ်လႆႈထူပ်းၵႂႃႇၼႆ ၶဝ်ပွင်ႇၸႂ်ၵႂႃႇၼေႃႈ။ ၵူၼ်းယိပ်းၵွင်ႈၵၢင်ႇလႄႈ လႆႈႁဵတ်းၵၢၼ်လုၵ်ႉၽိုၼ်ႉၼႆႉၼႃႇ ၵွပ်ႈသင်လႆႈႁဵတ်းၼေႃႈ လႄႈၵေႃႈႁူႉၵႂႃႇယဝ်ႉၼႃႇ။ ၸုမ်းၵေႃႇသၢင်ႈလွင်ႈငမ်းယဵၼ် လူင်ပွင်ၸိုင်ႈ MPC တင်း ပႃႇတီႇၵၢၼ်မိူင်း ႁူပ်ႉထူပ်းဢုပ်ႇဢူဝ်းၵၼ်တင်းၸုမ်းၸၢဝ်းၶိူဝ်းယိပ်းၵွင်ႈၵၢင်ႇ တီႈမိူင်းထႆးၼႆႉ ပဵၼ်ပွၵ်ႈဢွၼ်တၢင်းသုတ်းၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။